ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ ႁဝ်းၶႃႈလႆႈထွမ်ႇလႆႈငိၼ်းမႃးၶႃႈၼေႃႈ လွင်ႈဢၼ်ဝႃႈ ၼင်ႇႁိုဝ်ႁဝ်းၶႃႈ တေၵတ်းယဵၼ်ၶျၢမ်းသႃႇ ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈၶၢမ်ႇတၢမ်ႇဝူတ်ႈဢပျတ်ႈလႄႈ တၵ်းလႆႈၵတ်းယဵၼ်ၶျၢမ်းသႃႇၵႃႈၼႂ်း မိူင်းၵၢင်ႁၢဝ်ၽြႃးပဵၼ်ၸဝ်ႈၸိုင် ႁဝ်းၶႃႈတေလႆႈမီးတၢင်းဢၼ်ၶုၵ်းၸႂ်လႆႈ မႆႈၸႂ်ဢပျတ်ႈ တၢင်းၽိတ်းတူဝ်ၸဝ်ႈၵဝ်ႇလႄႈ တွင်းပၢၼ်ႇၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉၶႃႈယဝ်ႉ။ ဝၢႆးသေႁဝ်းၶႃႈ ၶုၵ်းၸႂ်လႆႈ မႆႈၸႂ်ဢပျတ်ႈ တၢင်းႁၢႆႉတၢင်းမိူၵ်ႈ တူဝ်ၸဝ်ႈၵဝ်ႇသေလႄႈ တွင်းပၢၼ်ႇၽြႃးပဵၼ်ၸဝ်ႈယဝ်ႉ ႁဝ်းၶႃႈသမ်ႉၶိုၼ်းတေလႆႈႁဵတ်းၸိူင်ႉႁိုဝ်။ ႁဝ်းၶႃႈတေလႆႈယုမ်ႇမၢတ်ႈၽြႃးၸဝ်ႈယေႇသု၊ ႁဝ်းၶႃႈတေလႆႈႁပ်ႉဢဝ်ၽြႃးၸဝ်ႈယေႇသု၊ ႁဝ်းၶႃႈတၵ်းလႆႈႁဵတ်းဝၢတ်ႈၵူဝ်းၵွႆႇၽြႃးၸဝ်ႈယေႇသုယူႇၶႃႈ။ တၢင်းဢၼ်ယုမ်ႇမၢတ်ႈၽြႃးၸဝ်ႈယေႇသုၼႆႉ ပဵၼ်တၢင်းဢၼ်ႁဝ်းၶႃႈ ဢိင်ပိုင်ႈဢႃးၵူဝ်းၽြႃးၸဝ်ႈယေႇသု၊ ႁႂ်ႈၽြႃးၸဝ်ႈယေႇသုဢီးလူႁဝ်း၊ ႁႂ်ႈၽြႃးၸဝ်ႈယေႇသုၸွႆႈထႅမ်ႁဝ်း၊ ႁႂ်ႈၽြႃးၸဝ်ႈယေႇသုၵႄႇသႄႇၶျေႃးရဝ်းႁဝ်း၊ ႁႂ်ႈႁဝ်းၶႃႈလွတ်ႈတၢမ်ႇဢပျတ်ႈမိူင်းငရၢႆးလႄႈ ႁႂ်ႈလႆႈႁွတ်ႈထိုင်မိူင်းၵတ်းယဵၼ်ၶျၢမ်းသႃႇ မိူင်းၵၢင်ႁၢဝ်ၼၼ်ႉၵူၺ်းၶႃႈဢေႃႈ။ တၢင်းဢၼ်ယုမ်ႇမၢတ်ႈၽြႃးၸဝ်ႈယေႇသုဢၼ်ဝႃႈၼၼ်ႉ ဝႃႈပွင်ႇသင် ပဵၼ်ၸိူင်ႉႁိုဝ်။ တၢင်းဢၼ်ႁဝ်းၶႃႈ ယုမ်ႇမၢတ်ႈၽြႃးၸဝ်ႈယေႇသု လွင်ႈဢၼ်ဝႃႈ ၸဝ်ႈယေႇသုၼႆႉ ပဵၼ်ၽြႃး၊ ႁဝ်းၶႃႈယုမ်ႇဝႃႈ ၸဝ်ႈယေႇသု ပဵၼ်ၸဝ်ႈၵႄႇၶျွတ်ႈ၊ ႁဝ်းၶႃႈယုမ်ႇၵႂၢမ်းၸဝ်ႈယေႇသု ဢၼ်ၸဝ်ႈယေႇသုႁေႃးလၢတ်ႈပၼ်ၵႂႃႇ၊ ႁဝ်းၶႃႈထွမ်ႇဢဝ်လႄႈ ၵမ်ၵျၢင်ႉႁဵတ်းၸွမ်း။ ႁဝ်းၶႃႈယုမ်ႇၽြႃးၸဝ်ႈယေႇသုလႄႈ ႁဝ်းၶႃႈလႆႈတမ်းၸႂ်၊ ႁဝ်းၶႃႈဢမ်ႇမီးတၢင်းဢၼ်မႆႈၸႂ် ၶီၸႂ် လႅင်ၸႂ်ဢီႈသင်ၶႃႈယဝ်ႉ။ ၼႆႉပဵၼ်တၢင်းယုမ်ႇမၢတ်ႈဢၼ်ၸႅတ်ႈမၢၼ်ႇ ၵႃႈၼႂ်းၽြႃးၸဝ်ႈယေႇသုယူႇၶႃႈ။ တၢင်းယုမ်ႇမၢတ်ႈဢၼ်ဝႃႈၼၼ်ႉ မီးဝႆႉသွင်ၸိူဝ်ႉသွင်မဵဝ်းၶႃႈဢေႃႈ။ မဵဝ်းၼိုင်ႈ ပဵၼ်တၢင်းယုမ်ႇမၢတ်ႈဢၼ်ဢမ်ႇၸႅတ်ႈဢမ်ႇမၢၼ်ႇ၊ သူပ်းဝႃႈယုမ်ႇယူႇသေတႃႉၵေႃႈ ၸႂ်ဢမ်ႇယုမ်ႇၼႆၵေႃႈမီး။ ပိၵ်ႉသမ်ႉဝႃႈ ၸႂ်ယုမ်ႇယူႇသေတႃႉၵေႃႈ ယင်းဢမ်ႇႁဵတ်းဢမ်ႇၸွမ်း ဢမ်ႇထွမ်ႇဢမ်ႇဢဝ် ၼႆၵေႃႈ ဢမ်ႇၸႂ်ႈတၢင်းယုမ်ႇမၢတ်ႈဢၼ်ၸႅတ်ႈဢၼ်မၢၼ်ႇၶႃႈၼေႃႈ။ တၢင်းယုမ်ႇမၢတ်ႈဢၼ်ၸႅတ်ႈဢၼ်မၢၼ်ႇၼၼ်ႉ ပဵၼ်တၢင်းဢၼ် ႁူဝ်ၸႂ်ႁဝ်းၶႃႈယုမ်ႇၵူၺ်းဢမ်ႇၵႃး သူပ်းႁဝ်းၶႃႈၼႆၵေႃႈ ႁဝ်းၶႃႈယိုၼ် ႁဝ်းၶႃႈယုမ်ႇ ၵူၺ်းဢမ်ႇၵႃး ႁဝ်းၶႃႈထွမ်ႇဢဝ်သေလႄႈ ၵမ်ၵျၢင်ႉႁဵတ်းၸွမ်း ၼႆႉပဵၼ်တၢင်းယုမ်ႇမၢတ်ႈဢၼ်ၸႅတ်ႈဢၼ်မၢၼ်ႇၶႃႈယဝ်ႉ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ယႃႇၵုပ်ႉ မၢႆ 2 ၶေႃႈ 14 တေႃႇ 16 ၼၼ်ႉ မီးဝႆႉဝႃႈ ပီႈၼွင်ႉၵဝ်တင်းလၢႆၶဝ်ဢူၺ်း၊ ပေႃးသေၵေႃႉသေၵူၼ်းဝႃႈ ၵဝ်မီးတၢင်းဢၼ်ယုမ်ႇမၢတ်ႈဢေႃႈ ဝႃႈၼင်ႇၼႆသေလႄႈ ယင်းဢမ်ႇမီးတၢင်းႁဵတ်းတၢင်းသၢင်ႈၸိုင် တၵ်းမီးဢၵျူဝ်းၵႃႈသင်။ တၢင်းယုမ်ႇမၢတ်ႈမၼ်း တၵ်းၵႄႇၶျွတ်ႈဢဝ်မၼ်းလႆႈႁိုဝ်။ ပေႃးပီႈၸၢႆးၼွင်ႉၸၢႆးလႂ် ပီႈၼၢင်းၼွင်ႉယိင်းလႂ် ဢမ်ႇမီးၶူဝ်းၼုင်ႈတၢင်းမႆႈ ဢမ်ႇမီးတၢင်းၵိၼ်တၢင်းၶူပ်း သေဝၼ်းသေၵေႃႈယဝ်ႉ ပေႃးသူသမ်ႉၵူၺ်းလၢတ်ႈတီႈၶဝ်ဝႃႈ ၵႂႃႇၼိမ်ၼိမ်တႃႉ၊ ဢုၼ်ႇလီလီတႃႉ၊ ဢိမ်ႇဢိမ်ႇတဵမ်တဵမ်တႃႉ ဝႃႈၼႆၵူၺ်းလႄႈ ယင်းဢမ်ႇပၼ်ဢၼ်ၶဝ်လူဝ်ႇ ပုၼ်ႈတူဝ်ၶဝ်ၼၼ်ႉၸိုင် တၵ်းပွင်ႇလွင်ႈၵႃႈသင် ဝႃႈၼႆၶႃႈ။ ၸႂ်ႈတႄႉၶႃႈၼေႃႈ၊ ႁဝ်းၶႃႈပီႈၼွင်ႉၵၼ် ႁၵ်ႉၵၼ်တႄႉတႄႉ။ ပေႃးဝႃႈႁဝ်းၶႃႈမီးၶူဝ်းၼုင်ႈတၢင်းမႆႈ ႁဝ်းၶႃႈမီးၶဝ်ႈၼမ်ႉတၢင်းၵိၼ်ယူႇ ႁဝ်းၶႃႈသမ်ႉႁၼ် ပီႈၼွင်ႉႁဝ်းသေၵေႃႉၵေႃႉ ယၢၵ်ႈၽၢၼ်ၼႃႇ၊ ၶဝ်ႈၼမ်ႉတၢင်းၵိၼ်ယင်းဢမ်ႇမီး ၶူဝ်းၼုင်ႈတၢင်းမႆႈဢမ်ႇမီးသေၽူၼ် ႁဝ်းၶႃႈႁၼ်ယူႇ ႁဝ်းၶႃႈဝႃႈ ဢူဝ်း လီဢိတ်းၼူရႃႇတႄႉ သေတႃႉၵေႃႈ ယင်းဢမ်ႇၸွႆႈဢမ်ႇထႅမ် ဢမ်ႇလဵင်ႉဢမ်ႇလူ ယင်းဢမ်ႇပၼ်ၶူဝ်းၼုင်ႈတၢင်းမႆႈတီႈၶဝ် သမ်ႉဢဝ်သူပ်းဢဝ်လိၼ်ႉဝႃႈ ဢိူဝ်ႈ ယူႇၼိမ်ၼိမ်လီလီလႄႈ၊ ႁႂ်ႈတူဝ်သူဢုၼ်ႇလီလီလႄႈ၊ ႁႂ်ႈတွင်ႉသူဢိမ်ႇဢိမ်ႇတဵမ်တဵမ်လႄႈ၊ ႁႂ်ႈလႆႈၵတ်းယဵၼ်ၶျၢမ်းသႃႇလႄႈ ဝႃႈၸိူင်ႉၼႆသေတႃႉၵေႃႈ တေပွင်ႇလွင်ႈၵႃႈသင်။ ဢဝ်သူပ်းဢဝ်ၵႂၢမ်း လၢတ်ႈဝႃႈၵႂႃႇၸိူင်ႉၼင်ႇႁိုဝ်ၼႆၵေႃႈ ပေႃးတၢင်းႁဵတ်းတၢင်းသၢင်ႈႁဝ်းၶႃႈ ဢမ်ႇပႃးဢမ်ႇၸွမ်းၸိုင် တၵ်းပွင်ႇလွင်ႈၵႃႈသင်ၶႃႈ။ ပေႃးဝႃႈႁဝ်းၶႃႈဝႃႈတီႈၶဝ်ၸိူဝ်းဢိုပ်းယၢၵ်ႈတွင်ႉမႆႈၸိူဝ်းၼၼ်ႉဝႃႈ ဢိမ်ႇဢိမ်ႇတဵမ်တဵမ်လႄႈ ဝႃႈၼႆ ၸွင်ႇၶဝ်တေဢိမ်ႇတဵမ်ၶႃႈႁိုဝ်။ ဢမ်ႇဢိမ်ႇဢမ်ႇတဵမ်လႆႈၶႃႈၼေႃႈ။ ၵူၺ်းၵႃႈ ပိၵ်ႉသမ်ႉဝႃႈ ႁဝ်းၶႃႈဢမ်ႇသူပ်း ဢမ်ႇဢဝ်လိၼ်ႉႁဝ်းၶႃႈ ဢမ်ႇဢဝ်ၵႂၢမ်းလၢတ်ႈသင်သေတႃႉၵေႃႈ ပေႃးဝႃႈႁဝ်းၶႃႈ ဢဝ်ၶဝ်ႈၼမ်ႉတၢင်းၵိၼ် ၵႂႃႇလဵင်ႉၵႂႃႇလူၵႂႃႇပၼ် ဝႃႈၼႆၸိုင် ပေႃးၶဝ်လႆႈၵိၼ် ၶဝ်တေလႆႈဢိမ်ႇတဵမ်ယူႇတႄႉ ဢမ်ႇၸႂ်ႈၶႃႈႁိုဝ်။ ၼႆႉပဵၼ်တၢင်းဢၼ်ႁဝ်းၶႃႈႁဵတ်းၸွမ်း ဢမ်ႇၸႂ်ႈဝႃႈႁဝ်းၶႃႈလၢတ်ႈလၢႆလၢႆၸိူင်ႉၼႆၶႃႈ။ ၵွပ်ႈၼႆ ၸင်ႇဝႃႈ တၢင်းဢၼ်ယုမ်ႇမၢတ်ႈၽြႃးၸဝ်ႈယေႇသုၼႆၵေႃႈ ယုမ်ႇလၢႆလၢႆ ဢမ်ႇၸႂ်ႈ။ ႁဝ်းၶႃႈယုမ်ႇလႄႈ ႁဵတ်းၸွမ်းၵႃႈၼင်ႇဢၼ်ၽြႃးၸဝ်ႈယေႇသု သင်ႇသွၼ်သုင်းမႃႉ ပၼ်ဝႆႉတြႃးၵႃႈတီႈႁဝ်းၶႃႈ ၸိူဝ်းၼၼ်ႉၶႃႈဢေႃႈ။ တၢင်းယုမ်ႇမၢတ်ႈ တၢင်းဢၼ်ႁဵတ်း လူဝ်ႇႁႂ်ႈၸပ်းၵၼ်ၶႃႈ၊ လူဝ်ႇႁႂ်ႈမႅၼ်ႈၵၼ်။ ယုမ်ႇမဵဝ်းၼိုင်ႈ သမ်ႉၵႂႃႇႁဵတ်းမဵဝ်းၼိုင်ႈ ၼႆၵေႃႈဢမ်ႇလႆႈ ဢမ်ႇထုၵ်ႇဢမ်ႇမႅၼ်ႈ ဢမ်ႇၸႂ်ႈ။ ၸဝ်ႈယေႇသုပၼ်ဝႆႉတြႃး တြႃးတၢင်းႁၵ်ႉမႅတ်ႉတႃႇ ၵႃႈတီႈႁဝ်းၶႃႈ။ ပေႃးဝႃႈႁဝ်းၶႃႈ ယုမ်ႇမၢတ်ႈၽြႃးၸဝ်ႈယေႇသုတႄႉဝႃႈၼႆ ႁဝ်းၶႃႈတေလႆႈႁဵတ်းၸွမ်း ၸိူဝ်ႉၼင်ႇတြႃးတၢင်းႁၵ်ႉမႅတ်ႉတႃႇ ၽြႃးၸဝ်ႈယေႇသုယူႇၶႃႈ။ ၸဝ်ႈယေႇသုဝႃႈ ႁဝ်းၶႃႈတေလႆႈႁၵ်ႉၽြႃးပဵၼ်ၸဝ်ႈ၊ ၵူၼ်းၼင်ႇၵၼ်ၵၼ် ႁဝ်းၶႃႈတေလႆႈႁၵ်ႉၵၼ် ဝႃႈၼႆၶႃႈ။ ၼႆႉပဵၼ်တြႃးတၢင်းႁၵ်ႉမႅတ်ႉတႃႇ ၽြႃးၸဝ်ႈယေႇသုၶႃႈယဝ်ႉ။ ၵေႃႉဢၼ်ယုမ်ႇမၢတ်ႈၽြႃးၸဝ်ႈယေႇသု တေႁဵတ်းတေၸွမ်း တြႃးတၢင်းႁၵ်ႉမႅတ်ႉတႃႇယူႇၶႃႈဢေႃႈ။ ပေႃးဝႃႈဢဝ်သူပ်းဢဝ်ၵႂၢမ်းႁၵ်ႉၵၼ်လၢႆလၢႆၵူၺ်းၼႆၵေႃႈ ဢမ်ႇပွင်ႇလွင်ႈသင်လႄႈ ႁဝ်းၶႃႈတေလႆႈပႃးတၢင်းႁဵတ်းတၢင်းသၢင်ႈ ႁဝ်းၶႃႈသေလႄႈ ႁၵ်ႉၵၼ်ယူႇၶႃႈ။ တေလႆႈပႃးတူဝ်ပႃးၸႂ်သေလႄႈ ႁၵ်ႉၵၼ်ယူႇၶႃႈဢေႃႈ။ ဢဝ်လိၼ်ႉဢဝ်သူပ်း ဢိတ်းလူၵၼ်လၢႆလၢႆၵေႃႈ ဢမ်ႇလႆႈ ဢမ်ႇမီးဢၵျူဝ်း။ တေလႆႈဢဝ်တင်းတၢင်းႁဵတ်းတၢင်းသၢင်ႈႁဝ်းၶႃႈသေလႄႈ ႁဵတ်းႁႂ်ႈတၢင်းႁၵ်ႉမႅတ်ႉတႃႇၵရုၼႃႇ တၢင်းဢၼ်ႁဝ်းၶႃႈဢိတ်းလူပိူၼ်ႈၼၼ်ႉ လႆႈထၢင်ႇသႃးယူႇၶႃႈယဝ်ႉဢေႃႈ။ ႁဝ်းၶႃႈလူဝ်ႇႁဵတ်းႁႂ်ႈပိူၼ်ႈပေႃးလႆႈႁူႉလႆႈႁၼ်၊ ႁဵတ်းႁႂ်ႈတၢင်းႁၵ်ႉမႅတ်ႉတႃႇႁဝ်းၶႃႈ ႁႂ်ႈပိူၼ်ႈပေႃးႁူႉပေႃးႁၼ်၊ ႁဝ်းၶႃႈလူဝ်ႇၼႄၶႃႈၼေႃႈ။ ၵႃႈၼႂ်းၵျၢမ်းၸဝ်ႈယူႇႁၢၼ်ႇ မၢႆ 3 ၶေႃႈ 17 တေႃႇ 18 ၼၼ်ႉ မီးဝႆႉဝႃႈ ၽြႃးပဵၼ်ၸဝ်ႈ ပွႆႇၸႂ်ႉလုၵ်ႈၸဝ်ႈမႃးၵႃႈၼႂ်းလေႃးၵႃႉၼႆႉ ႁႂ်ႈလႆႈမႃးၸီႇယၢင်ႇ ဢပျၢတ်ႈတီႈၵူၼ်းလေႃးၵီႇတင်းလၢႆဢမ်ႇၸႂ်ႈ၊ ပွႆႇၸႂ်ႉမႃးႁႂ်ႈၶဝ်လႆႈႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ် ၵွပ်ႈပိူဝ်ႈမၼ်းၸဝ်ႈဢေႃႈ။ ၵေႃႉဢၼ်ယုမ်ႇမၢတ်ႈလုၵ်ႈၸဝ်ႈ ဢၼ်ပဵၼ်ၸဝ်ႈယေႇသုၼၼ်ႉ ဢမ်ႇလႆႈၶၢမ်ႇတၢင်းဢၼ်ၸီႇယၢင်ႇဢပျၢတ်ႈ။ ၵေႃႉဢၼ်ဢမ်ႇယုမ်ႇမၢတ်ႈၼၼ်ႉ ၵွပ်ႈပိူဝ်ႈဢၼ်ဢမ်ႇယုမ်ႇမၢတ်ႈလုၵ်ႈၸဝ်ႈ ဢၼ်ပဵၼ်ၸဝ်ႈယေႇသုလႄႈ ၸႃႉၸဵမ်ၶိင်ႇတေႃႈလဵဝ်ၼႆႉ လႆႈၶၢမ်ႇတၢင်းဢၼ်ၸီႇယၢင်ႇဢပျၢတ်ႈဢေႃႈ ဝႃႈၼႆၶႃႈ။ ၵေႃႉဢၼ်ယုမ်ႇမၢတ်ႈၸဝ်ႈယေႇသု လႆႈၶၢမ်ႇတၢင်းဢၼ်ပွႆႇဝၢင်းၶၢင်းပၼ် ဝူတ်ႈဢပျၢတ်ႈတၢင်းၽိတ်း တင်းသဵင်ႈတင်းမူတ်းယဝ်ႉလႄႈ တေဢမ်ႇလႆႈၶၢမ်ႇတၢင်းဢၼ်ၸႅတ်ႈသီးၸီႇယၢင်ႇပၼ်တၢမ်ႇဢီႈသင်ၶႃႈယဝ်ႉ၊ လွတ်ႈၶႃႈယဝ်ႉ ပီႈၼွင်ႉၶဝ်ဢိူၺ်း။ ပေႃးဝႃႈႁဝ်းၶႃႈယုမ်ႇဝႃႈ ၸဝ်ႈယေႇသု ၶၢမ်ႇတၢင်တူဝ်ႁဝ်းၶႃႈၵႂႃႇယဝ်ႉဝႃႈၼႆ ႁဝ်းၶႃႈဢမ်ႇလႆႈၶၢမ်ႇၵႂႃႇယဝ်ႉ။ ၵႃႈၼႂ်းၵျၢမ်းဝုတ်ႉထုတမၢၼ်ႇၸဝ်ႈ မၢႆ 11 ၶေႃႈ 18 ၼၼ်ႉ မီးဝႆႉဝႃႈ မိူဝ်ႈဢၼ်ၶဝ်ငိၼ်းလွင်ႈတၢင်းၸိူဝ်းၼႆႉၸိုင် ၶဝ်ယင်းဢမ်ႇတွပ်ႇဢမ်ႇထဵင်လႄႈ ယွင်ႈယေႃးမုၼ်ၵုင်ႇၽြႃးပဵၼ်ၸဝ်ႈလႄႈဝႃႈ တီႈၵူၼ်းတၢင်ႇၸိူဝ်ႉတၢင်ႇၶိူဝ်းတင်းလၢႆၵေႃႈ ၽြႃးပဵၼ်ၸဝ်ႈ ပၼ်တြႃးတၢင်းဢၼ်ၶုၵ်းၸႂ်လႆႈမႆႈၸႂ် ပုၼ်ႈလွင်ႈၼင်ႇႁိုဝ် တၵ်းႁႂ်ႈဢသၢၵ်ႈလိပ်းၼၼ်ႉယဝ်ႉ ဝႃႈၼင်ႇၼႆဢေႃႈ။ ၼႆႉပဵၼ်ၶေႃႈၵႂၢမ်းၵူၼ်းတၢင်ႇၸိူဝ်ႉတၢင်ႇၶိူဝ်း ဢၼ်ဝႃႈ ၵူၼ်းဢၼ်ယင်းပႆႇၶဝ်ႈပႃးၼႂ်းၽုင်မူႇၸုမ်း ဢၼ်ယုမ်ႇမၢတ်ႈၸဝ်ႈယေႇသု မိူဝ်ႈၶဝ်လႆႈႁၼ် ၼမိၵ်ႈလၵ်ႉၶၼႃႇ ဢၼ်လီဢၢမ်းၼႃႇ ဢၼ်ပေႃႇဢၼ်ပဵၼ်မႃးၵႃႈတီႈၶဝ် ၵွပ်ႈပိူဝ်ႈတၢင်းယုမ်ႇမၢတ်ႈၶဝ်ၼၼ်ႉလႄႈ ၶဝ်ၸင်ႇႁူႉဝႃႈ ဢူဝ်း ၵူၼ်းတၢင်ႇၸိူဝ်ႉတၢင်ႇၶိူဝ်း ၵူၼ်းတၢင်ႇတီႈတၢင်ႇလႅၼ် ၵူၼ်းမဵဝ်းလႂ်ၼႆၵေႃႈ ယုမ်ႇမၢတ်ႈၽြႃးၸဝ်ႈယေႇသုလႄႈ လႆႈၵတ်းယဵၼ်ၶျၢမ်းသႃႇယူႇၼေႃႈ ဢၼ်ဝႃႈၼၼ်ႉၶႃႈ။ ၵေႃႉဢၼ်ၶုၵ်းၸႂ်လႆႈမႆႈၸႂ်ဢပျၢတ်ႈလႄႈ တွင်းပၢၼ်ႇ တၵ်းလႆႈဢသၢၵ်ႈလိပ်း ၼိၵ်ႉၸထႃႇဝရ ၼႂ်းမိူင်းၵၢင်ႁၢဝ် ၸၢတ်ႈၼႃႈ ဢၼ်ဝႃႈၼႆႉ ပဵၼ်ပုၼ်ႈပီႈၼွင်ႉတႆးႁဝ်းၶဝ် ၵူႈၵေႃႉၵူႈၵူၼ်းၼင်ႇၵဝ်ႇၶႃႈ။ ယႃႇပေဝႃႈ တႆးဢမ်ႇပႃး ပဵၼ်ပုၼ်ႈၶႄႇၶၢင်ယၢင်းၶဝ်ၵူၺ်း၊ ဢမ်ႇၸႂ်ႈပဵၼ်ပုၼ်ႈၵူၼ်းၼႃႈၽိူၵ်ႇၼႃႈလမ်ၶဝ်ၵူၺ်း၊ ပဵၼ်ပုၼ်ႈၵူၼ်းၵမ်ႇၽႃႇလေႃးၵ ၵူႈၵေႃႉၵူႈၵူၼ်း တင်းသဵင်ႈတင်းမူတ်းၶႃႈ။ ၽြႃးၸဝ်ႈယေႇသု ၵႄႇသႄႇၶျွတ်ႈဢဝ် ၵူႈၵေႃႉၵူႈၵူၼ်း၊ ၶဝ်ၸိူဝ်းယုမ်ႇမၢတ်ႈ ၵူႈၵေႃႉၵူႈၵူၼ်း တၵ်းလႆႈၵတ်းယဵၼ်ၶျၢမ်းသႃႇၶႃႈ။ ႁဝ်းၶႃႈပီႈၼွင်ႉတႆးၼႆႉၵေႃႈ ၵေႃႉဢၼ်ယုမ်ႇ ၵေႃႉဢၼ်ႁပ်ႉဢဝ် ၵေႃႉဢၼ်ႁဵတ်းၸွမ်း ၸိူဝ်ႉၼင်ႇတၢင်းယုမ်ႇမၢတ်ႈၵႃႈၼႂ်းၸဝ်ႈယေႇသုၼၼ်ႉ တၵ်းလႆႈၵတ်းယဵၼ်ၶျၢမ်းသႃႇ ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ၼႂ်းၼႂ်းၵျၢမ်းလိၵ်ႈဢေႃးဝႃႇတ တိမေႃးသေႇ ၽိုၼ်တုတိယ မၢႆ 2 ၶေႃႈ 26 ၼၼ်ႉၵေႃႈ မီးဝႆႉဝႃႈ ၽြႃးပဵၼ်ၸဝ်ႈ ၸၢင်ႈၶေးတၵ်းပၼ် ႁႂ်ႈၶဝ်ၶုၵ်းၸႂ်လႆႈမႆႈၸႂ်ဢပျၢတ်ႈလႄႈ လႆႈႁပ်ႉတုင်းဢဝ် သမ်ႇမႃႇတြႃးလႄႈ ႁႂ်ႈၶဝ်ၸိူဝ်းဢၼ် ၸႃႇတၢၼ်ႇမႃႇၼႃႉ တီႉဢဝ် ႁႂ်ႈလႆႈႁဵတ်းၸွမ်းဢလူဝ်ႇမၼ်းၼၼ်ႉ လွတ်ႈဢွၵ်ႇသေၵႃႈတီႈ ၼႂ်းတၢင်းဢၼ်တီႉဢဝ်ၼၼ်ႉဢေႃႈ ဝႃႈၼႆၶႃႈ။ တၵ်းလႆႈယုမ်ႇဝႃႈ ၽြႃးပဵၼ်ၸဝ်ႈ ပၼ်ဢၶႂၢင်ႉ ႁႂ်ႈႁဝ်းၶုၵ်းၸႂ်လႆႈ မႆႈၸႂ်ဢပျၢတ်ႈ။ ၽြႃးပဵၼ်ၸဝ်ႈ ဢမ်ႇပၼ်တၢမ်ႇတီႈၵူၼ်းၵမ်းလဵဝ်။ ပိၵ်ႉသမ်ႉဝႃႈ ၵူၼ်းႁၢႆႉမိူၵ်ႈ ႁဵတ်းဝူတ်ႈဢပျၢတ်ႈသေတႃႉၵေႃႈ ၽြႃးပဵၼ်ၸဝ်ႈ ယင်းဢမ်ႇၸႅတ်ႈသေၸီႇယၢင်ႇပၼ်တၢမ်ႇၵမ်းလဵဝ်ၶႃႈ။ ပေႃးဝႃႈႁဝ်းၶႃႈ တေလႆႈၶၢမ်ႇတၢင်းဢၼ်ၸႅတ်ႈသေၸီႇယၢင်ႇပၼ်တၢမ်ႇၵမ်းလဵဝ်ဝႃႈၼႆ တေပဵၼ်ၸိူင်ႉႁိုဝ်။ ပေႃးဝႃႈ မိူဝ်ႈၼႆႉႁဝ်းၶႃႈ ႁဵတ်းၽိတ်းမႅၼ်ႈဢၼ်ႁၢႆႉမိူၵ်ႈဝူတ်ႈဢပျၢတ်ႈယဝ်ႉ ႁဝ်းၶႃႈတေလႆႈၶၢမ်ႇၸႅတ်ႈသေၸႅင်ႈပၼ်တၢမ်ႇမိူဝ်ႈၼႆႉ ၵမ်းလဵဝ်ယဝ်ႉဝႃႈၼႆ တေပဵၼ်ၸိူင်ႉႁိုဝ်။ ၶႃႈထၢင်ႇ ႁဝ်းၶႃႈၶၢမ်ႇပေႃးဢမ်ႇသုတ်းသဵင်ႈလႆႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူႈမိူဝ်ႈၵူႈဝၼ်း လႆႈၽိတ်းလႆႈပိူင်ႈလႄႈ ပေႃးဝႃႈတေလႆႈၶၢမ်ႇ ၵူႈမိူဝ်ႈၵူႈဝၼ်းဝႃႈၼႆ ၵူႈမိူဝ်ႈၵူႈဝၼ်း တေပဵၼ်ဝၼ်းဢၼ်လႆႈၶၢမ်ႇတၢမ်ႇတိၵ်းတိၵ်းလႄႈ တေတုၵ်ႉၶယၢပ်ႇၸႂ် တႄႉတႄႉဝႃႈဝႃႈၶႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈ မၼ်းၸဝ်ႈဢမ်ႇၸႅတ်ႈသေ ဢမ်ႇၸႅင်ႈ ဢမ်ႇပၼ်တၢမ်ႇၵမ်းလဵဝ်ၶႃႈ။ မၼ်းၸဝ်ႈယင်းပၼ်ဢၶႂၢင်ႉတီႈၵူၼ်းႁဝ်းၶႃႈ ႁႂ်ႈႁဝ်းၶႃႈလႆႈဢၶႂၢင်ႉ တႃႇတေလႆႈၶိုၼ်းဝူၼ်ႉမႄးတူၺ်း တႃႇတေလႆႈၸႅတ်ႈသေတူၺ်းတူဝ်ၸဝ်ႈၵဝ်ႇ တႃႇတေလႆႈၶုၵ်းၸႂ်လႆႈမႆႈၸႂ်ဢပျတ်ႈလႄႈ ၶိုၼ်းတွင်းပၢၼ်ႇၽြႃးၸဝ်ႈယေႇသုယဝ်ႉ ၶိုၼ်းလႆႈၵတ်းယဵၼ်ၶျၢမ်းသႃႇၼၼ်ႉယူႇၶႃႈဢေႃႈ။ ၽြႃးပဵၼ်ၸဝ်ႈပၼ်ဢၶႂၢင်ႉ ႁႂ်ႈႁဝ်းၶႃႈလႆႈႁပ်ႉတုင်းဢဝ် သမ်ႇမႃႇတြႃး ဢၼ်ဝႃႈတြႃးဢၼ်ၸႅတ်ႈမၢၼ်ႇ ဢၼ်သိုဝ်ႈတေႃႇၼၼ်ႉၶႃႈ။ ၽြႃးၸဝ်ႈယေႇသု ႁႂ်ႈႁဝ်းလွတ်ႈသေၵႃႈၼႂ်းတၢင်းဢၼ်ၸႃႇတၢၼ်ႇမႃႇၼၢတ်ႈ ၸႂ်ႉသွႆ တၢင်းဢၼ်ဢမ်ႇလီဢမ်ႇငၢမ်းၸိူဝ်းၼၼ်ႉၶႃႈဢေႃႈ။ မၢင်ၽွင်ႈမၢင်ပွၵ်ႈ ႁဝ်းၶႃႈႁူႉယူႇဢမ်ႇလီဢမ်ႇငၢမ်း၊ ႁဝ်းၶႃႈႁူႉယူႇပဵၼ်ဝူတ်ႈဢပျတ်ႈလူင် ႁဝ်းၶႃႈဢမ်ႇၵႆႉႁဵတ်းသေတႃႉၵေႃႈ လႆႈႁဵတ်းၵႂႃႇ ၵွပ်ႈပိူဝ်ႈဝႃႈ ၸႃႇတၢၼ်ႇမႃႇၼၢတ်ႈ ဢၼ်ဝႃႈၽီႁၢႆႉၼၼ်ႉ မႃးၵဝ်းႁဝ်း မႃးၸူဝ်းႁဝ်း မႃးႁွင်ႉမႃးႁႃႁဝ်း မႃးတိၵ်းၶေႃးႁဝ်း မႃးႁဵတ်းၸဝ်ႈႁဵတ်းၶုၼ်ႁဝ်းလႄႈ ၸႂ်ႉႁဝ်း ႁႂ်ႈႁဝ်းၶႃႈပဵၼ်ၶႃႈၸႃႇတၢၼ်ႇမႃႇၼၢတ်ႈ ၶႃႈၽီႁၢႆႉသေလႄႈ လႆႈၵႂႃႇႁဵတ်းၸွမ်းၼင်ႇဢမိင်ႉ ၸႃႇတၢၼ်ႇမႃႇၼၢတ်ႈၽီႁၢႆႉလႄႈ ႁဵတ်းမိူၵ်ႈႁဵတ်းလိူင်ႇ ႁဵတ်းဢၼ်ဢမ်ႇလီဢမ်ႇငၢမ်း ႁဵတ်းဝူတ်ႈဢပျတ်ႈၸိူဝ်းၼၼ်ႉၶႃႈ။ မၢင်ၵေႃႉႁဝ်းယုမ်ႇၶႂ်ႈႁဵတ်းၼႆသေ သေတႃႉၵေႃႈလႆႈႁဵတ်း ဢမ်ႇလွတ်ႈလႆႈ။ ၵူၺ်းၵႃႈ ၽြႃးၸဝ်ႈယေႇသု မၼ်းၸဝ်ႈႁဵတ်းႁႂ်ႈႁဝ်းၶႃႈ လွတ်ႈဢွၵ်ႇသေၵႃႈၼႂ်းဢူင်ႇမိုဝ်းၽီႁၢႆႉၸႃႇတၢၼ်ႇမႃႇၼၢတ်ႈ။ မၼ်းၸဝ်ႈႁဵတ်းႁႂ်ႈႁဝ်းၶႃႈ လွတ်ႈသေၵႃႈၼႂ်းတၢင်းဢၼ်ၸႃႇတၢၼ်ႇမႃႇၼၢတ်ႈၸႂ်ႉသွႆၼၼ်ႉလႄႈ ႁႂ်ႈလႆႈႁွတ်ႈတၢင်းဢၼ်ၵတ်းယဵၼ်ၶျၢမ်းသႃႇ ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ဢေးၽႅတ်ႉ မၢႆ 2 ၶေႃႈ 8 တေႃႇ 9 ၼၼ်ႉ မီးဝႆႉဝႃႈ ၵွပ်ႈပိူဝ်ႈတၢင်းယုမ်ႇမၢတ်ႈလႄႈ သူလႆႈႁွတ်ႈထိုင်တၢင်းဢၼ်ၵႄႇသႄႇၶျွတ်ႈဢဝ် ၵွပ်ႈပိူဝ်ႈၵျေးၸူးၸဝ်ႈဢေႃႈ။ သူႁွတ်ႈထိုင်တၢင်းဢၼ်ၵႄႇသႄႇၶျွတ်ႈဢဝ် ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇဢမ်ႇၸႂ်ႈ၊ ပဵၼ်ၽြႃးပဵၼ်ၸဝ်ႈဢဵတ်းလူပၼ်ၵူၺ်းဢေႃႈ။ သူႁွတ်ႈထိုင်တၢင်းဢၼ်ၵႄႇသႄႇၶျွတ်ႈဢဝ် ၵွပ်ႈပိူဝ်ႈတၢင်းၵမ်တၢင်းၵျၢင်ႉတူဝ်ၸဝ်ႈၵဝ်ႇဢမ်ႇၸႂ်ႈ။ ၵွပ်ႈၼႆလႄႈ ၽူႈလႂ်ဢမ်ႇမီးဢၶႂၢင်ႉဢၼ်တၵ်းလႆႈဢုပ်ႇဝၢဝ်း။ ၵွပ်ႈပိူဝ်ႈၸိူင်ႉၼင်ႇႁိုဝ်ဝႃႈၼႆၸမ်ႉ၊ ႁဝ်းပဵၼ်ၵေႃႉဢၼ်မၼ်းၸဝ်ႈၽၼ်းသၢင်ႈႁဵတ်းပဵၼ် ၼႂ်းၸဝ်ႈယေႇသုၶရိၸ်ႈလႄႈ ႁဝ်းတၵ်းလႆႈၵမ်ၵျၢင်ႉ တၢင်းၵမ်တၢင်းၵျၢင်ႉဢၼ်လီဢေႃႈ ဝႃႈၼႆၶႃႈ။ တၢင်းယုမ်ႇမၢတ်ႈႁဝ်းၶႃႈ ၼႂ်းၸဝ်ႈယေႇသု ပဵၼ်တၢင်းဢၼ်ယုမ်ႇဝႃႈ ႁဝ်းၶႃႈလႆႈၵတ်းယဵၼ်ၶျၢမ်းသႃႇ၊ ႁဝ်းၶႃႈလႆႈလွတ်ႈၽေးတၢမ်ႇဢပျတ်ႈ၊ ႁဝ်းၶႃႈလႆႈႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ် ၵွပ်ႈပိူဝ်ႈၵျေးၸူးၽြႃးပဵၼ်ၸဝ်ႈၵူၺ်းၶႃႈ။ ဢမ်ႇၸႂ်ႈဝႃႈ ၵွပ်ႈပိူဝ်ႈတၢင်းႁဵတ်းတၢင်းသၢင်ႈတူဝ်ၸဝ်ႈၵဝ်ႇ၊ ဢမ်ႇၸႂ်ႈဝႃႈ ၵွပ်ႈပိူဝ်ႈတၢင်းၵမ်တၢင်းၵျၢင်ႉတူဝ်ၸဝ်ႈၵဝ်ႇ၊ ဢမ်ႇၸႂ်ႈဝႃႈ ၵွပ်ႈပိူဝ်ႈတၢင်းလူႇတၢင်းတၢၼ်းတူဝ်ၸဝ်ႈၵဝ်ႇ။ ပဵၼ်ၵွပ်ႈပိူဝ်ႈၽြႃးပဵၼ်ၸဝ်ႈဢဵတ်းလူႁဝ်းၶႃႈ ၵႄႇသႄႇၶျွတ်ႈဢဝ်ႁဝ်းၶႃႈလႄႈ ႁဝ်းၶႃႈၸင်ႇလႆႈႁွတ်ႈထိုင်တၢင်းဢၼ်ၵတ်းယဵၼ်ၶျၢမ်းသႃႇၵူၺ်းၶႃႈ။ ၵေႃႉဢၼ်လႆႈတၢင်းၵႄႇၶျွတ်ႈ လႆႈၵတ်းယဵၼ်ၶျၢမ်းသႃႇၼၼ်ႉ ပဵၼ်ၵေႃႉဢၼ်ၽြႃးပဵၼ်ၸဝ်ႈ ၶိုၼ်းၽၢၼ်ႇသၢင်ႈႁဵတ်းပဵၼ်ဢၼ်မႂ်ႇလႄႈ လႆႈမီးတၢင်းၵမ်တၢင်းၵျၢင်ႉဢၼ်မႂ်ႇ ဢၼ်ပဵၼ်ဢၼ်လီဢၼ်ငၢမ်းၼၼ်ႉၶႃႈဢေႃႈ။ မိူဝ်ႈပူၼ်ႉမႃး ႁဝ်းၶႃႈပႆႇယုမ်ႇမၢတ်ႈၽြႃးၸဝ်ႈယေႇသု၊ ႁဝ်းၶႃႈယင်းပဵၼ်ၵူၼ်းၵဝ်ႇ၊ ၵူၼ်းဢၼ်မီးဢၵျၢင်ႉၸရိတ်ႉတဢၼ်ၵဝ်ႇ၊ ၵူၼ်းဢၼ်တဵမ်ဝႆႉတင်းဝူတ်ႈဢပျတ်ႈသေတႃႉၵေႃႈ မိူဝ်ႈႁဝ်းၶႃႈယုမ်ႇမၢတ်ႈၽြႃးၸဝ်ႈယေႇသုလႄႈ တွင်းပၢၼ်ႇတၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈၸဝ်ႈၵဝ်ႇသေ ယုမ်ႇမၢတ်ႈႁပ်ႉဢဝ်မၼ်းၸဝ်ႈယဝ်ႉၼၼ်ႉ ႁဝ်းၶႃႈၶိုၼ်းပဵၼ်ၵေႃႉဢၼ်ၵိူတ်ႇမႂ်ႇမႂ်ႇၵႃႈၼႂ်းၽြႃးၸဝ်ႈယေႇသုလႄႈ ပဵၼ်ၵူၼ်းမႂ်ႇ မီးၸူဝ်ႈတႃႇဢသၢၵ်ႈဢၼ်မႂ်ႇ မီးတၢင်းၵမ်တၢင်းၵျၢင်ႉ တၢင်းႁဵတ်းတၢင်းသၢင်ႈဢၼ်မႂ်ႇ ဢၼ်ပဵၼ်မင်ႇၵလႃႇတၢင်းလီၼၼ်ႉၶႃႈ။ ၵႃႈၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 6 ၶေႃႈ 44 ၼၼ်ႉၵေႃႈ မီးဝႆႉဝႃႈ သင်ပေႃႈၸဝ်ႈ ဢၼ်ပွႆႇၸႂ်ႉၵဝ်မႃးၼၼ်ႉ ဢမ်ႇတိုၵ်းယူင်းၸိုင် ၽူႈလႂ်ဢမ်ႇမႃးၵႃႈတီႈၵဝ်လႆႈသေၵေႃႉသေၵူၼ်း။ ၵေႃႉဢၼ်မႃးၼၼ်ႉၵေႃႈ ၵဝ်တၵ်းႁႂ်ႈလုၵ်ႉၶိုၼ်း ၼႂ်းဝၼ်းဢၼ်သုတ်းၼၼ်ႉဢေႃႈ ဝႃႈၼႆၶႃႈ။ ႁဝ်းၶႃႈယုမ်ႇဝႃႈ ႁဝ်းၶႃႈတၵ်းလႆႈလုၵ်ႉၶိုၼ်း မိူဝ်ႈဢၼ်ၽြႃးၸဝ်ႈယေႇသု ၸေႃးလူင်းမႃးမိူင်းၵူၼ်း ပွၵ်ႈတူႇတိယၼၼ်ႉယူႇၶႃႈဢေႃႈ။ ၶဝ်ၸိူဝ်းဢၼ်ယုမ်ႇမၢတ်ႈၽြႃးၸဝ်ႈယေႇသု ဢၼ်တၢႆၵႂႃႇယဝ်ႉၸိူဝ်းၼၼ်ႉ ၵူႈၵေႃႉၵူႈၵူၼ်း ဢမ်ႇၵိုတ်းသေၵေႃႉ တေလႆႈၶိုၼ်းလုၵ်ႉၵႃႈတၢင်းတၢႆၶိုၼ်းလိပ်းလႄႈ လႆႈၶၢမ်ႇတၢင်းဢၼ်ၽြႃးၸဝ်ႈယေႇသု ဢဝ်ၶိုၼ်ႈၵႂႃႇမိူင်းၵၢင်ႁၢဝ် မိူင်းၵတ်းယဵၼ်ၶျၢမ်းသႃႇ ၵူႈၵေႃႉၵူႈၵူၼ်းယူႇၶႃႈ။ ၵႃႈၼႂ်းၵျၢမ်းဝုတ်ႉထုတမၢၼ်ႇၸဝ်ႈ မၢႆ 3 ၶေႃႈ 16 ၼၼ်ႉ မီးဝႆႉဝႃႈ ၵွပ်ႈပိူဝ်ႈတၢင်းဢၼ်ယုမ်ႇမၢတ်ႈ ၼႃႇမၸိုဝ်ႈသဵင်မၼ်းၸဝ်ႈၼၼ်ႉလႄႈ ၼႃႇမၸိုဝ်ႈသဵင်မၼ်းၸဝ်ႈၼၼ်ႉ ပၼ်ႁႅင်းတီႈၵေႃႉဢၼ်သူႁူႉသူႁၼ်ၼၼ်ႉယဝ်ႉ။ တၢင်းဢၼ်ယုမ်ႇမၢတ်ႈ ဢၼ်လႆႈၵွပ်ႈပိူဝ်ႈမၼ်းၸဝ်ႈၼၼ်ႉ ပၼ်ႁႂ်ႈၵေႃႉၼႆႉ ၸေးၸုမ်ႇသိုဝ်ႈၼႃႈတႂ်ႈတႃသူ တင်းသဵင်ႈတင်းလူင်ယဝ်ႉ ဝႃႈၼႆၶႃႈ။ ၵွပ်ႈပိူဝ်ႈတၢင်းယုမ်ႇမၢတ်ႈႁဝ်းၶႃႈ ၼႂ်းၽြႃးၸဝ်ႈယေႇသုလႄႈ ႁဝ်းၶႃႈလႆႈပဵၼ်ၵေႃႉဢၼ်ၸေးၸုမ်ႇၶႃႈယဝ်ႉဢေႃႈ။ ဢမ်ႇလူဝ်ႇသင်ထႅင်ႈၶႃႈယဝ်ႉ။ ဢမ်ႇလူဝ်ႇဢီႈသင် ပုၼ်ႈတူဝ်ၵႃႇယ ၸူဝ်ႈၼႆႉၸၢတ်ႈၼႆႉ ၽြႃးၸဝ်ႈယေႇသု ဢဝ်ပုၼ်ႈၽွၼ်းမၼ်းၸဝ်ႈ ပႂ်ႉလူပႂ်ႉတူၺ်း ဢွၼ်သူင်ႇၼႄတၢင်း မၼ်းၸဝ်ႈပၼ်ၵၢၼ်ႁဝ်းၶႃႈလူဝ်ႇ ပုၼ်ႈတၢင်းၵိၼ်တၢင်းၼုင်ႈ တီႈယူႇတီႈသဝ်း တင်းသဵင်ႈတင်းမူတ်းလႄႈ လႆႈတမ်းၸႂ်ယူႇၶႃႈယဝ်ႉ။ ပုၼ်ႈၸၢတ်ႈၼႃႈၼႆႉၵေႃႈ ဢမ်ႇလူဝ်ႇမႆႈၸႂ် ၶီၸႂ် လႅင်ၸႂ် လႆႈတမ်းၸႂ် တေလႆႈၶတ်းၵိၼ်ၶျၢမ်းသႃႇၶႃႈ။ ၵွပ်ႈပိူဝ်ႈၼႆလႄႈ ၵေႃႉဢၼ်ယုမ်ႇမၢတ်ႈၽြႃးၸဝ်ႈယေႇသု ပဵၼ်ၵေႃႉဢၼ်ၸေးၸုမ်ႇ တင်းသဵင်ႈတင်းမူတ်းၶႃႈယဝ်ႉဢေႃႈ။ ႁဝ်းၶႃႈၵူႈၵေႃႉ ႁႂ်ႈလႆႈမီးတၢင်းယုမ်ႇမၢတ်ႈ ဢၼ်ၸႅတ်ႈဢၼ်မၢၼ်ႇ ၵႃႈၼႂ်းၽြႃးၸဝ်ႈယေႇသုသေလႄႈ ႁႂ်ႈလႆႈတမ်းၸႂ် ပုၼ်ႈၸူဝ်ႈၼႆႉၸၢတ်ႈၼႆႉ ၵူၺ်းဢမ်ႇၵႃး ပုၼ်ႈၸူဝ်ႈၼႃႈၸၢတ်ႈၼႃႈၼႆႉၵေႃႈ ႁႂ်ႈလႆႈတမ်းၸႂ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ တၢင်းယုမ်ႇမၢတ်ႈ ၼႂ်းၸဝ်ႈယေႇသုၼႆႉ ႁဵတ်းႁႂ်ႈႁဝ်းလႆႈတမ်းၸႂ်ယဝ်ႉ။ ၵႃႈၼင်ႇဢၼ်ၸဝ်ႈသွၼ်ပၼ်ႁဝ်းၶႃႈ ႁဝ်းၶႃႈထွမ်ႇဢဝ်ၸွမ်းၵူႈဢၼ်။ ယေႇသု ယေႇသု ၶႃႈယုမ်ႇဢိင်ပိုင်ႈ ၶႃႈဢမ်ႇမီး ၶႃႈဢၢပ်ႈၼႂ်းၸဝ်ႈ။ ယေႇသု ယေႇသု ပႂ်ႉလိုမ်းပႂ်ႉတူၺ်း တႂ်ႈႁူင်းပဵၼ်ၸဝ်ႈႁဝ်းၶျၢမ်းသႃႇ။ တၢင်းယုမ်ႇမၢတ်ႈ ၼႂ်းၸဝ်ႈယေႇသုၼႆႉ ႁႂ်ႈႁူဝ်ၸႂ်လႆႈၶျၢမ်းသႃႇယဝ်ႉ။ တၢင်းမႆႈၸႂ် ၶီၸႂ်ၼႂ်းလေႃးၵႃႉ ၸဝ်ႈတၵ်းႁႂ်ႈႁၢႆမူတ်းၵဵင်ႈယဝ်ႉ။ ယေႇသု ယေႇသု ၶႃႈယုမ်ႇဢိင်ပိုင်ႈ ၵႃႈဢၼ်မီး ၶႃႈဢၢပ်ႈၼႂ်းၸဝ်ႈ။ ယေႇသု ယေႇသု ပႂ်ႉလူပႂ်ႉတူၺ်း တႂ်ႈႁူင်းပဵၼ်ၸဝ်ႈႁဝ်းၶျၢမ်းသႃႇ။ ယေႇသု ယေႇသု ၶႃႈယုမ်ႇဢိင်ပိုင်ႈ ၵႃႈဢၼ်မီး ၶႃႈဢၢပ်ႈၼႂ်းၸဝ်ႈ။ ယေႇသု ယေႇသု ပႂ်ႉလူပႂ်ႉတူၺ်း တႂ်ႈႁူင်းပဵၼ်ၸဝ်ႈႁဝ်းၶျၢမ်းသႃႇ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။